မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေၶႂ်ႈယွၼ်းမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ဢႃႇယုဝႆၶႂၢင်ႉႁဵတ်းၵၢၼ်မူတ်း ၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဝတ်ႉဝႆႇသႅၼ်းၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ႁဝ်းၶႃႈတေႁွင်ႉဝႃႈ ၵူၼ်းၵဝ်ႇၼႆၶႃႈၼေႃႈ ဢမ်ႇၼၼ်ၵေႃႈ ၸုမ်းတေႃႇဝတ်ႉဢၼ်ယူႇၼႂ်းငဝ်းလၢႆးတီႈ လူဝ်ႇတေႃႇဝတ်ႉတေႃႇဝႆႉယူႇၼႆႉ ႁဵတ်းၼႆၶႃႈၼႃ။ ဢၼ်တႄႉတႄႉမၼ်းယဝ်ႉၼႆႉၼႆ ပေႃးဝႃႈပဵၼ်ၵူႈပီပီ မိူဝ်ႈပွၵ်ႈတီႈပူၼ်ႉမႃး မိူဝ်ႈၵူႈပွၵ်ႈတီႈပူၼ်ႉမႃးၼႆႉတႄႉ သင်ၸိူဝ်ႉၼင်ႇဝႃႈ ဝႆၶႂၢင်ႉႁဵတ်းၵၢၼ်ပီႈၼွင်ႉႁဝ်းၶႃႈၼၼ်ႉ ဢႃႇယုမၼ်းမူတ်းၼႂ်းဝၼ်းထီႉ 13 လိူၼ်ထူၼ်ႈ 2 ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၼႆႉၵေႃႈ တေၶပ်းၶိုင်တေႃႇပၼ်ၶႃႈၼေႃႈ ႁႂ်ႈမၼ်းပေႃးၸၢင်ႈယဝ်ႉတူဝ်ႈ ဢွၼ်တၢင်းတီႈဝၼ်းဢႃႇယုမၼ်းမူတ်း ႁဵတ်းၼႆၼၼ်ႉၼႃ။ ၵူၺ်းၵႃႈဝႃႈ တွၼ်ႈတႃႇပီ 2025 ၼႆႉသမ်ႉၼႆ မိူဝ်ႈတႄႇမၼ်းၼႆႉၼႆ တၢင်းၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ်ၶႃႈၼေႃႈ ၵေႃႈၶႂ်ႈႁႂ်ႈပဵၼ်ၸွမ်းၼင်ႇပိူင် MOU ႁဵတ်းၼႆၶႃႈၼႃ။ တင်းသွင်ပႃႈသွင်ၾၢႆႇၶႃႈ လူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ လႄႈတင်းလူင်ပွင်ၸိုင်ႈမိူင်းထႆး ႁဵတ်းၸိူင်ႉၼႆၶႃႈၼႄႇ။ ႁဵဝ်းလႄႈ ပိူၼ်ႈၼႆႉၵေႃႈ ၶတ်းၸႂ်ဢုပ်ႇဢူဝ်းၵၼ် ၶပ်းၶိုင်ၵၼ် ႁဵတ်းၼႆၼေႃႈ။ ၵူၺ်းၵႃႈ တူၵ်းလူင်းၵၼ်ဢမ်ႇလႆႈ ႁဵတ်းၼႆ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉၵေႃႈ ႁႂ်ႈယိုၼ်ႈသဵၼ်ႈၸိုဝ်ႈ ဢမ်ႇၼၼ် တီႈႁွင်ႉဝႃႈ ၼဵမ်းလိတ်ႉ ၼႆၼၼ်ႉၶႃႈၼႃ။ ပေႃးဝႃႈၾၢႆႇတၢင်းမိူင်းထႆး လူင်းလၢႆးမိုဝ်းပၼ်ယဝ်ႉၵေႃႈ လူင်းလၢႆးမိုဝ်းပၼ်ႁေ ၾၢႆႇတၢင်းမိူင်းႁူမ်ႈတုမ်မျၢၼ်ႇမႃႇၵေႃႈ လူင်းလၢႆးမိုဝ်းႁပ်ႉႁွင်းပၼ်ႁေၵေႃႈ ၸၢင်ႈၶပ်းၶိုင်တေႃႇၵႂႃႇ ႁဵတ်းၼႆၼၼ်ႉၶႃႈၼႃ။ ဢေႃႈ ၵမ်းၼႆႉသမ်ႉ လွင်ႈၶွင်ႉၶမ်မၼ်းသမ်ႉၼႆ တၢင်းၾၢႆႇမိူင်းႁူမ်ႈတုမ်မျၢၼ်ႇမႃႇသမ်ႉ ဢမ်ႇလူင်းလၢႆးမိုဝ်းႁပ်ႉႁွင်းပၼ် ႁဵတ်းၼႆႁေလႄႈ ႁဵတ်းႁႂ်ႈဝတ်ႉဝႆႇပီႈၼွင်ႉႁဝ်းၶႃႈၼၼ်ႉ မၼ်းဢမ်ႇၸၢင်ႈတေႃႇႁႂ်ႈမၼ်းယဝ်ႉ ၸွမ်းၼင်ႇၶၢဝ်းယၢမ်းတီႈဢၼ်ပိူၼ်ႈမၵ်းမၼ်ႈဝႆႉၼၼ်ႉႁေ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉၵေႃႈ တိူဝ်းၶႂၢၵ်ႈပၼ် မိူဝ်ႈတႄႇမၼ်းၼႆႉ ပိူၼ်ႈတိူဝ်းၶႂၢၵ်ႈပၼ်တႃႇၶၢဝ်းတၢင်း 6 လိူၼ်ၶႃႈၼေႃႈ တေႃႇထိုင်လိူၼ်ထူၼ်ႈ 8 ႁဵတ်းၸိူင်ႉၼႆၶႃႈၼႃ။ ဢေႃႈ ၶၢဝ်းယၢမ်းၽၢၼ်ႇပူၼ်ႉမႃးလၢႆလိူၼ်ဝႃႈၼႆသေတႃႉၵေႃႈ ယင်းဢမ်ႇပႆႇမီးလွင်ႈႁပ်ႉႁွင်းပၼ်တၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇထႅင်ႈ ႁဵတ်းၸိူင်ႉၼႆႁေလႄႈ ၵမ်းၼၼ်ႉၶႃႈၼႃ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉ ပိူၼ်ႈၵေႃႈတိူဝ်းၶႂၢၵ်ႈၶိင်ႇၶၢဝ်းယၢမ်းပၼ်ထႅင်ႈ ႁဵတ်းၼႆၶႃႈၼေႃႈ။ ႁေလႄႈ မိူဝ်ႈလဵဝ်ၼႆႉၼႆ တၢင်းၾၢႆႇလူင်ပွင်ၸိုင်ႈမိူင်းထႆးၼႆႉ ပိူၼ်ႈၼႆႉၵေႃႈ ပၼ်ၶႂၢင်ႉႁႂ်ႈၶပ်းၶိုင်တေႃႇၵႂႃႇယဝ်ႉၶႃႈၼႃ။ ဢေႃႈ တေႃႇၵႂႃႇယဝ်ႉႁေလႄႈ ဢၼ်ပၼ်ၶႂၢင်ႉႁႂ်ႈၶပ်းၶိုင်တေႃႇၵႂႃႇၼႆႉသမ်ႉ မၼ်းမီးဢႃႇယုတေႃႇပေႃးထိုင် ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၵေႃႈၵိုတ်းထႅင်ႈ ၶၢဝ်းယၢမ်းဢမ်ႇလၢႆဝၼ်းၼႆႉၼႆၶႃႈၼေႃႈ။ ဢၼ်ၼႂ်းတွၼ်ႈၼႆႉယဝ်ႉၶႃႈ တီႈဢၼ်ၶႃႈၶႂ်ႈယွၼ်းမႃးပၼ်ၾၢင်ႉပၼ်ပီႈၼွင်ႉႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃ။ ဢေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ဝတ်ႉဝႆႇဢႃႇယုဢသၢၵ်ႈမူတ်းၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2025 သေလႄႈ ဢမ်ႇပႆႇလႆႈၶပ်းၶိုင်ယိုၼ်ႈၼၼ်ႉၼႆၵေႃႈ ႁႂ်ႈလႆႈႁိမ်ၼႅတ်ႈၶပ်းၶိုင်ယိုၼ်ႈၶႃႈၼႃ။ ၵွပ်ႈပိူဝ်ႈဝႃႈ ဢၼ်တၢင်းၾၢႆႇလူင်ပွင်ၸိုင်ႈမိူင်းထႆး ပိူၼ်ႈတိူဝ်းၶႂၢၵ်ႈၶိင်ႇၶၢဝ်းယၢမ်း ႁႂ်ႈပီႈၼွင်ႉၶႃႈၶပ်းၶိုင်ၼႆႉ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၵေႃႈပဵၼ်လိူၼ်ၼႃႈၼႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းလွင်ႈဝႃႈတေတိူဝ်းၶႂၢၵ်ႈၶိင်ႇၶၢဝ်းယၢမ်းပၼ်ထႅင်ႈၼႆၼၼ်ႉတႄႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇပႆႇငိၼ်းဝႃႈၸိူင်ႉႁိုဝ်မႃးႁဵတ်းၼႆၶႃႈၼႃ။ လိူဝ်ၶၢဝ်းယၢမ်းထႅင်ႈ ဢမ်ႇလၢႆမိုဝ်ႉလၢႆဝၼ်းၵူၺ်းယဝ်ႉ ႁဵတ်းၸိူင်ႉၼႆၶႃႈ။ ဢၼ်ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဢမ်ႇပႆႇလႆႈၶပ်းၶိုင်ႁႂ်ႈယဝ်ႉၼၼ်ႉသမ်ႉ ၵိုင်ႇလီလႆႈႁဵတ်းသင်လႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၵေႃႈ ၵူတ်ႇထတ်းပၢႆးယူႇလီ ပေႃးယဝ်ႉၵေႃႈ သိုဝ်ႉဝႂ်ႁပ်ႉႁွင်းပၢႆးယူႇလီ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ၵေႃႉၵေႃႈ တေမီးဝႂ် ပိူၼ်ႈႁွင်ႉဝႂ်ႁပ်ႉႁွင်းပၢႆးယူႇလီ ပရၵၼ်သင်ၶူမ်းဝႃႈသင်ဝႃႈ ႁဵတ်းၼႆၼေႃႈ။ ဢေႃႈၶႃႈ မၢင်ၸိူဝ်းဢမ်ႇမီးၼႆၵေႃႈ သိုဝ်ႉဝႂ်ႁပ်ႉႁွင်းပၢႆးယူႇလီ တီႈႁူင်းယႃဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶၵ်ႉတွၼ်ႈထီႉသွင်ၼႆႉၵေႃႈ ယိုၼ်ႈၶမ်းၶေႃၼႆၶႃႈၼႃ။ ယိုၼ်ႈၶမ်းၶေႃ ပိူဝ်ႈတႃႇတေယွၼ်းၶႂၢင်ႉႁဵတ်းဝႂ် ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ တၢင်ႇယိုၼ်ႈယွၼ်း ပိူဝ်ႈတႃႇတေႁဵတ်းဝႂ်ၶႂၢင်ႉႁဵတ်းၵၢၼ် တေႃႇဢႃႇယုဝႂ်ၶႂၢင်ႉႁဵတ်းၵၢၼ်ၼႆႉ မိူဝ်ႈလဵဝ်ၼႆႉသမ်ႉၼႆႉ ပိူၼ်ႈႁႂ်ႈႁဵတ်းၸွမ်းၼင်ႇပိူင်ဢွၼ်ႊလၢႆႊ ၶဝ်တေႁွင်ႉဝႃႈ e-work permit ၼႆၶႃႈဢေႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထီႉသၢမ်ၼႆႉၵေႃႈ ႁႂ်ႈႁဝ်းၶႃႈ ၸၢႆႇငိုၼ်းၸၢႆႇၵႃႈၶၼ်မၼ်းၼႆၶႃႈဢေႃႈ။ ဢၼ်ၼႆႉၼႆႉ တေလႆႈၶပ်းၶိုင်ႁႂ်ႈယဝ်ႉၵွၼ်ႇ ၼႂ်းဝၼ်းထီႉ 13 လိူၼ်ထူၼ်ႈ 12 ပီ 2025 လိူၼ်ၼႃႈၼႆႉ ဝႃႈၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ တူၵ်းလႃႈတူၵ်းလိုၼ်း ဢမ်ႇၶပ်းၶိုင်ယဝ်ႉတူဝ်ႈ ၸွမ်းၼင်ႇၶၢဝ်းယၢမ်းတီႈမၵ်းမၼ်ႈၼၼ်ႉ ပေႃးဝႃႈၼႆၸိုင်ၼႆႉ ဝတ်ႉဝႂ်ပီႈၼွင်ႉၶႃႈၵေႃႈ တေတူၵ်းလႃႈတူၵ်းလိုၼ်းႁဵဝ်လႄႈ တေယဵၼ်းပဵၼ်ၵူၼ်းတူၵ်းလူၼ်ႇ တေယဵၼ်းပဵၼ်ၵူၼ်းဢမ်ႇမီးဝတ်ႉဢမ်ႇမီးဝႂ်ၵႂႃႇၼၼ်ႉယဝ်ႉၼႆၶႃႈဢေႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ ႁူပ်ႉထူပ်းႁၼ် ၽူႈမီးပုၼ်ႈၽွၼ်းၶဝ် ဢမ်ႇၼၼ်ၵေႃႈ ၽူႈမီးပုၼ်ႈၽွၼ်းၶဝ် မႃးထတ်းၺႃး ပေႃးဝႃႈၼႆၵေႃႈ တေၸၢင်ႈၺႃးၺွပ်း ၺႃးဢဝ်တၢင်းၽိတ်းလႆႈ ဝႃႈၼႆၶႃႈ။ ၼႆႉၵေႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ သမ်ႉပေႃးတေလႆႈႁပ်ႉႁူႉၵၼ် ယဝ်ႉၵေႃႈ ၸၢင်ႈလႆႈၶပ်းၶိုင်ႁႂ်ႈယဝ်ႉ ၸွမ်းၼင်ႇၶိင်ႇၶၢဝ်းယၢမ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ တွၼ်ႈတႃႇ ပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၵေႃႉတႄႉၵေႃႈ ယဝ်ႉယႃႇၵၼ်ၼေႃႈၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈ ပိုတ်ႇတိုဝ်ႉတၢင်းႁႂ်ႈၶပ်းၶိုင်မႃးၵေႃႈ ၶၢဝ်းတၢင်းၵေႃႈ ႁိုင်ယဝ်ႉၼၼ်ႉၶႃႈၼႃႇ။ ၶၵ်ႉတွၼ်ႈမၼ်းတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ထတ်းပၢႆးယူႇလီ တေႃႇဝႂ်ၶႂၢင်ႉႁဵတ်းၵၢၼ် ပေႃးယဝ်ႉၵေႃႈ မၢင်ၵေႃႉၵေႃႈ ပေႃးၵႂႃႇတွၵ်ႇဝီႇသႃႇ ႁၢင်ႈႁဵတ်းၸိူင်ႉၼႆမႃးယဝ်ႉ ႁဵတ်းၼႆၼႃႇၼေႃႈ။ ၶၵ်ႉတွၼ်ႈမၼ်းတႄႉၵေႃႈ ပေႃးဝႃႈပီႈၼွင်ႉႁဝ်းၶႃႈ လႆႈဝႂ်ၶႂၢင်ႉႁဵတ်းၵၢၼ်ၶႃႈၼေႃႈ တွၵ်ႇဝီႇသႃႇႁၢင်ႈယဝ်ႉၵေႃႈ ပိူၼ်ႈၵေႃႈႁႂ်ႈၵႂႃႇဢပ်ႉတဵတ်ႉပႃး ဝႂ်သီၶွင် ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ တူၺ်းၶႃႈလူး ၼႂ်းဝႂ်ၶႂၢင်ႉႁဵတ်းၵၢၼ်ပီႈၼွင်ႉၶႃႈၼၼ်ႉ ဢႃႇယုမၼ်းမူတ်းမိူဝ်ႈလႂ် ဝႂ်ၶႂၢင်ႉႁဵတ်းၵၢၼ်ပီႈၼွင်ႉၶႃႈၼၼ်ႉ ပဵၼ်သႅၼ်းလႂ် ႁဵတ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈဝႃႈ ဢူဝ်ႈ ဝတ်းဝႂ်ႁဝ်းၼႆႉ ဢႃႇယုမၼ်းၼႆႉမူတ်း မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ဢေႃႈ ၵူၺ်းၵႃႈဝႃႈ ႁဝ်းၶႃႈၼႆႉ ပႆႇလႆႈၶပ်းၶိုင်လူးၼႆၼႆၵေႃႈ ႁႂ်ႈလႆႈႁိမ်ၼႅတ်ႈၶပ်းၶိုင်ၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၼႆႉၼႆႉ မၼ်းတေလႆႈပဵၼ်သႅၼ်းတီႈဢၼ်လူင်းသဵၼ်ႈၸိုဝ်ႈဝႆႉၶႃႈၼႃႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းတေမီးပဵၼ်ၶၵ်ႉပဵၼ်ၶၵ်ႉၼၼ်ႉၶႃႈၼႃႇ။ တေလႆႈလူင်းသဵၼ်ႈသၢႆမၢႆဝႆႉ ၵွၼ်ႇဝၼ်းထီႉဢၼ်ၼႆႉဢၼ်ၼႆႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈလူင်းသဵၼ်ႈသၢႆမၢႆ ဢၼ်ပိူၼ်ႈႁွင်ႉဝႃႈ ၼဵမ်းလိတ်ႉ ၼႆၼၼ်ႉၶႃႈ မီးဢၼ်ၼၼ်ႉယဝ်ႉၵေႃႈ ၶၵ်ႉတွၼ်ႈသိုပ်ႇၵႂႃႇၼႆႉၵေႃႈ တၢင်ႇယိုၼ်ႈယွၼ်း မိူၼ်ၸိူင်ႉဝႃႈၼေႃႈ ထတ်းပၢႆးယူႇလီ တၢင်ႇယိုၼ်ႈယွၼ်းဝႂ်ၶႂၢင်ႉႁဵတ်းၵၢၼ် တွၵ်ႇဝီႇသႃႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ မိူဝ်ႈလဵဝ်ၼႆႉ တွၼ်ႈၼႆႉတႄႉၵေႃႈ ၶႂ်ႈယွၼ်းမႃးပွင်ႇလႅင်းလႄႈ ပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ ၸိူင်ႉၼင်ႇၼႆၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် တေလႆႈႁပ်ႉႁူႉလႄႈ ၾၢင်ႉတူၺ်းဝတ်းဝႂ်ၽႂ်မၼ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ဢၼ်တီႈၶႃႈၶႂ်ႈယွၼ်းပၼ်ၾၢင်ႉပီႈၼွင်ႉၶႃႈ ထႅင်ႈလွင်ႈၼိုင်ႈသမ်ႉၼႆ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ ဝတ်းဝႂ်ပီႈၼွင်ႉႁႅင်းၵၢၼ်ၼႆႉၼႃႇ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၵူၺ်း။ ဢႃႇယုဢသၢၵ်ႈမၼ်းၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ မၢင်ပွၵ်ႈမႃး မၼ်းမူတ်းဢမ်ႇမိူၼ်ၵၼ်ၼႆၼေႃႈ။ မၼ်းဢမ်ႇၸႂ်ႈသႅၼ်းလဵဝ်ၵၼ်ၵေႃႈ ၸၢင်ႈပဵၼ်လႆႈၼႆၶႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈတေဝူၼ်ႉဝႃႈ ဢူဝ်ႈ ဢၼ်ၵေႃႉပီႈၵေႃႉၼၼ်ႉ မူတ်းမိူဝ်ႈၼၼ်ႉၼေႃႈ ႁဝ်းၵေႃႈမူတ်းမိူဝ်ႈၼႆႉ ၵေႃႉၼၼ်ႉမူတ်းမိူဝ်ႈၼႆႉ ႁဝ်းၵေႃႈမူတ်းမိူဝ်ႈၼႆႉယူႇ။ ထၢင်ႇဝႃႈမၼ်းမူတ်းမိူဝ်ႈလဵဝ်ၵၼ်ၼႆ မၼ်းဢမ်ႇၸႂ်ႈမိူဝ်ႈလဵဝ်ၵၼ်ၶႃႈၼႃႇ။ ၵွပ်ႈၼၼ် ယႃႇပေလိုမ်းၾၢင်ႉတူၺ်းဝႃႈ ဝတ်းဝႂ်တူဝ်ၸဝ်ႈၵဝ်ႇၼၼ်ႉ ဢႃႇယုမၼ်းမူတ်းမိူဝ်ႈလႂ် ပပ်ႉၶၢမ်ႈမိူင်းတူဝ်ၸဝ်ႈၵဝ်ႇ ပႃးၸဵမ်ဝႂ်လၢႆးငၢၼ်းတူဝ်လႄႈ ၸိူင်ႉၼႆၼႆႉၼႃႇ။ ပေႃးဝႃႈပဵၼ်ၵူၼ်းတီႈၵႂႃႇႁဵတ်းဝၼ်းလဵဝ်ၵၼ်တႄႉၵေႃႈ တေမူတ်းမိူဝ်ႈလဵဝ်ၵၼ်ယူႇၼႃႇ။ ပေႃးဢမ်ႇၸႂ်ႈဝၼ်းမိူဝ်ႈလဵဝ်ၵၼ် ဢမ်ႇၸႂ်ႈၶႅၵ်ႇလဵဝ်ၵၼ်ၼႆတႄႉၵေႃႈ မၼ်းၵေႃႈတေဢမ်ႇၸၢင်ႈမိူၼ်ၵၼ်ၼႆ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉဝႆႉၼႆၶႃႈ။ ဢေႃႈ ဢၼ်လွင်ႈဝတ်းမႂ်ႇၶႃႈၼေႃႈ တွၼ်ႈတႃႇၵူၼ်းတီႈဢမ်ႇပႆႇမီးဝတ်းဝႂ်သင် မိူဝ်ႈလႂ်သမ်ႉတေၸၢင်ႈမီးတိုဝ်ႉတၢင်း လူင်းသဵၼ်ႈသၢႆမၢႆ ႁဵတ်းဝတ်းဝႂ်မႂ်ႇၶႃႈၼႆ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈတိုၵ်ႉႁၢင်ႈႁႅၼ်းယူႇၼႆၶႃႈၼေႃႈ။ ဝူၼ်ႉဝႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်းသင်ၼႆၵေႃႈ လႅပ်ႈတေမႃးပိုၼ်ၽၢဝ်ႇၶၢဝ်ႇငၢဝ်းလီယဝ်ႉၼႆၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈယူႇၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။